ပိုၼ်ၵႅပ်ႈ ၽူႈႁွင်ႉၵႂၢမ်းၵိုၵ်းပိုၼ်း ၸၢႆးသၢႆမၢဝ်း ၸိုဝ်ႈမိူဝ်ႈလဵၵ်ႉႁွင်ႉဝႃႈ ၸၢႆးငိုၼ်းမွင်ႇၼႆသေ ၸိုဝ်ႈပၢႆးမွၼ်းႁွင်ႉ ၸၢႆးသၢႆမၢဝ်း ၵွပ်ႈပဵၼ်ၵူၼ်းထုင်ႉမၢဝ်း ၵွပ်ႈလႆႈၵိၼ်လႆႈဢၢပ်ႇၼမ်ႉမၢဝ်းလႄႈ ၵွပ်ႈပဵၼ်တီႈၽင်ႁူၵ်ႉၽင်ႁႄႇ ၸႃႇတိတီႈၵိူတ်ႇလႄႈ ၶႂ်ႈႁႂ်ႈၸိုဝ်ႈသဵင်ထုင်ႉမၢဝ်း ၶိုၵ်ႉလိုၵ်ႉလိုဝ်းလင်သေယဝ်ႉ ၸင်ႇႁွင်ႉဝႃႈ ၸၢႆးသၢႆမၢဝ်း။ ၸိုဝ်ႈပေႃႈ လုင်းပႃႉၶႅင်ႇ၊ ၸိုဝ်ႈမႄႈ ၼၢင်းဢေးၸိင်ႇ။ မီးပီႈၼွင်ႉႁူမ်ႈၵၼ်ႁူၵ်းၵေႃႉ။ ၼိုင်ႈ ၸၢႆးၵျေႃႇၸၢမ်ႇဢၢႆႈ ႁွင်ႉၸၢႆးလၢဝ်သႂ်၊ သွင် ၸၢႆးသူၺ်ႇလႃႉယီႈ ႁွင်ႉၸၢႆးလိူၼ်ၶမ်း၊ သၢမ် ၸၢႆးသၢမ်၊ သီႇ ၸၢႆးငိုၼ်းမွင်ႇသၢႆႇ ဢမ်ႇၼၼ် ၸၢႆးသၢႆမၢဝ်း၊ ႁႃႈ ၸၢႆးတႃး ႁွင်ႉၸၢႆးလႅင်းသႂ်၊ ႁူၵ်း ၼၢင်းတဵင်းႁၢၼ်ႇ။ ၸၢႆးသၢႆမၢဝ်း ၵိူတ်ႇမိူဝ်ႈပီ 1949 လိူၼ်ၾႅပ်ႇဝႃႇရီႇ 18 ဝၼ်း တီႈၵိူတ်ႇဝဵင်းမူႇၸေႊ မိူင်းတႆးပွတ်းႁွင်ႇ။ ပၢႆးႁူႉပၢႆးႁၼ်သမ်ႉ ၸၢႆးသၢႆမၢဝ်း လႆႈၶိုၼ်ႈႁူင်းႁဵၼ်းတီႈမူႇၸေႊ တေႃႇထိုင်ၸၼ်ႉ 5။ ထိုင်မႃးၼႂ်းပီ 1958 တေႃႇထိုင် 1959 တင်းၸၢႆးလၢဝ်သႂ်သေ လႆႈၵႂႃႇယူႇၸွမ်းလုင်းထမ်းယွတ်ႈ တီႈတူၼ်ႈတီး သိုပ်ႇၶိုၼ်ႈႁဵၼ်းတီႈၼၼ်ႈထႅင်ႈ။ မိူဝ်ႈႁွတ်ႈထိုင်တူၼ်ႈတီး ပေႃႈၸၢႆးထီးသႅင် လႆႈဢဝ်ၸၢႆးထီးသႅင် မႃးယူႇႁိူၼ်းလုင်းထမ်းယွတ်ႈလႄႈ လႆႈယူႇၵိၼ်ၶိုၼ်ႈႁူင်းႁဵၼ်းၸွမ်းၵၼ် တီႈတူၼ်ႈတီးမႃး ၸဵမ်လဵၵ်ႉယူႇယဝ်ႉ။ ၸၢႆးသၢႆမၢဝ်း တႄႇၼႃႈႁိူၼ်းၸွမ်း။ ၼိုင်ႈ ၼၢင်းမူႇမူႇၶမ်းဢေး တႄႇၼႃႈႁိူၼ်းၸွမ်းၵၼ် မိူဝ်ႈၸၢႆးသၢႆမၢဝ်း ဢႃႇယုတိုၵ်ႉလႆႈ 18 ပီ 1967 မီးလုၵ်ႈႁူမ်ႈၵၼ်ၼိုင်ႈၵေႃႉ ၸိုဝ်ႈၼၢင်းၶမ်းမႂ်ႇ။ သွင် ၼၢင်းမူၺ်ၼုမ်ႇၽွင် တႄႇၼႃႈႁိူၼ်းၸွမ်းၵၼ် ပီ 1978 ပီ 1990 မီးလုၵ်ႈႁူမ်ႈၵၼ်သၢမ်ၵေႃႉ။ ၼိုင်ႈ ၸၢႆးလႅင်း၊ သွင် ၸၢႆးၸိုၼ်ႈ၊ သၢမ် ၸၢႆးမိူင်း။ ၵေႃႉထီႉသၢမ် ၼၢင်းမွၵ်ႇၸၢမ်ၶမ်း တႄႇၼႃႈႁိူၼ်းၸွမ်းၵၼ် ၼႂ်းပီ 1991 မီးလုၵ်ႈႁူမ်ႈၵၼ်ၼိုင်ႈၵေႃႉ ၼၢင်းသႅင်ၽူၼ်ၶမ်း။ ၵေႃႉထီႉသီႇ ၼၢင်းလၢဝ်လၢဝ် တႄႇၼႃႈႁိူၼ်းၸွမ်းၵၼ် ၼႂ်းပီ 1998 မီးလုၵ်ႈႁူမ်ႈၵၼ်ၼိုင်ႈၵေႃႉ ႁွင်ႉယိင်းၸၢမ်တိပ်ႉ။ ၵၢပ်ႈပၢၼ်ထိုင်မႃး ပိူၼ်ႈႁဵတ်းလၢႆႉသျူဝ်းၵေႃႈ ၸၢႆးသၢႆမၢဝ်း ႁဵတ်းပဵၼ်လၢႆႉသျူဝ်းသေ ၼႄပၼ်ပီႈၼွင်ႉပရိသၢတ်ႈလႄႈ ၵႂၢမ်းၵဝ်ႇမၼ်းၸိူဝ်းၼၼ်ႉသေ ၶိုၼ်ႈယႂ်ႇမႂ်ႇသုင်မႃးတင်းၼမ်။ ဢၼ်ပိူၼ်ႈၶဝ်ႈၸႂ်ၼမ်တႄႉ ပဵၼ်ပေႃးဝႃႈမႃးတၢႆ ဢိၵ်ႇလူၺ်ႈ ဢၼ်ၶႃသွင်ၵေႃႉ ၸၢႆးထီးသႅင် ႁူမ်ႈၵၼ်ႁဵတ်းလၢႆႉသျူဝ်း ၸၢႆးသွင်ၸၢႆးၼၼ်ႉသေယဝ်ႉ ၵမ်ႈၽွင်ႈဢွၼ်ၵၼ်ဢွၵ်ႇၶၢဝ်ႇလိုဝ်းလင်ဝႃႈ ၸၢႆးသၢႆမၢဝ်းလႄႈ ၸၢႆးထီးသႅင်ၼႆႉ ၶႃဢမ်ႇမႅၼ်ႈၵၼ်ၼႆယဝ်ႉ။ တီႈတႄႉမၼ်း ဢမ်ႇၸႂ်ႈလႃးလႃး။ ၶႃသွင်ၵေႃႉၼႆႉ တိုၼ်းယူႇၸွမ်းၵၼ် ၵိၼ်ၸွမ်းၵၼ် ၸဵမ်မိူဝ်ႈတိုၵ်ႉယူႇတီႈတူၼ်ႈတီးၸွမ်းၵၼ်ၼၼ်ႉယဝ်ႉ။ ၵႂၢမ်းၼူၼ်းႁၢင်ႈလီ ဢၼ်ဝႃႈၼၼ်ႉ ပဵၼ်ၸၢႆးသၢႆမၢဝ်းၵေႃႉတႅမ်ႈသေ ၽၢၵ်ႇတွၼ်ႈပၼ်ၸၢႆးထီးသႅင်ယဝ်ႉ။ ၵႂၢမ်းၵေႃႉထုၵ်ႇတႃပီႈၼၼ်ႉ ပဵၼ်ၸၢႆးထီးသႅင်တႅမ်ႈသေ ၽၢၵ်ႇတွၼ်ႈပၼ်ၸၢႆးသၢႆမၢဝ်းယဝ်ႉ။ ၵမ်းလိုၼ်း ၽႂ်ဝႃႈသင်ၵေႃႈဝႃႈ ဢၼ်ၶႃသွင်ၵေႃႉ ၶိုၼ်းမႃးႁူမ်ႈၵၼ်ႁဵတ်းပဵၼ်ၽူႈႁွင်ႉၵႂၢမ်းလူၺ်ႈၵၼ် ၸၢႆးသွင်ၸၢႆးၼၼ်ႉ ၼႄပၼ်လွင်ႈဝႃႈ ၶႃသွင်ၵေႃႉၼႆႉ မိူၼ်ပီႈၼွင်ႉၵၼ်ၼႆယူႇ။ ၵမ်ႈၽွင်ႈသမ်ႉ ၵွႆဝႃႈ ၸၢႆးသၢႆမၢဝ်းလႄႈ ၸၢႆးၶမ်းလဵၵ်းၵေႃႈ ဢမ်ႇထုၵ်ႇၵၼ်ၼႆယူႇ။ ၼၼ်ႉၵေႃႈ တေႃႈဢမ်ႇၸႂ်ႈ။ ၸဵမ်မိူဝ်ႈၸၢႆးၶမ်းလဵၵ်း မႃးၶိုၼ်ႈပၢင်ၵုမ်လိၵ်ႈတႆး တီႈဝဵင်းတူၼ်ႈတီး ၶဝ်သၢမ်ၵေႃႉ မိူတ်ႈၵၼ်သေ မိူဝ်ႈၽိုၵ်းႁွင်ႉၵႂၢမ်းလဵၼ်ႈၼၼ်ႉ ၶႃၸၢႆးထီးသႅင် ယူႇႁိူၼ်းလဵဝ် ႁွင်ႉၵႂၢမ်းၸၢႆးၶမ်းလဵၵ်းမႃးၵူၺ်း။ ၵႂၢမ်းဢၼ်ၸၢႆးၶမ်းလဵၵ်းတႅမ်ႈၼၼ်ႉ ၸၢႆးသၢႆမၢဝ်း ဢဝ်ႁွင်ႉဝႆႉၵေႃႈ မီးတင်းၼမ်ယူႇ။ ပေႃးတေႃႉတႆႇၶႆႈၶိုၼ်း ငိူၼ်ႈၶိူဝ်းပိုၼ်းမႃးၸိုင် ၵေႃႉပဵၼ်မေးထမ်းပူႇယွတ်ႈ ဢၼ်မီးၸိုဝ်ႈဝႃႈ ၼၢႆးၸိုၼ်ႈ ဢမ်ႇၼၼ် သေၶုၼ်ၼၼ်ႉ ၶဝ်ပဵၼ်ၶိူဝ်းႁိူၼ်းပႅတ်ႈလႄႈ တင်းဢူႈၸၢႆးၶမ်းလဵၵ်းၶဝ်ၼႆႉ ၶဝ်ယင်းၵွင်ႉၵၢႆႇ ပဵၼ်ၶိူဝ်းပီႈၶိူဝ်းၼွင်ႉၵၼ်ၵွၼ်ႇ။ ပဵၼ်ႁိုဝ်ပဵၼ် တီႈတႄႉမၼ်း ၸၢႆးၶမ်းလဵၵ်း ၸၢႆးသၢႆမၢဝ်း ၸၢႆးထီးသႅင် ၶဝ်သၢမ်ၵေႃႉၼႆႉ လႆႈဝႃႈပဵၼ်ႁူဝ်ၸႂ်ပၢႆးမွၼ်းတႆးႁဝ်းသေ ပေႃးလၢတ်ႈၶိူဝ်းၶဝ်ၵေႃႉၼိုင်ႈၵေႃႈ ႁူႉတေၵႃႈလႆႈလၢတ်ႈပႃးထႅင်ႈသွင်ၵေႃႉၼၼ်ႉယူႇတႃႇသေႇယဝ်ႉ။ ၵွပ်ႈၼႆ ၶဝ်သၢမ်ၵေႃႉၼႆႉ ၸိုဝ်ႈၵေႃႈဢမ်ႇၽၢတ်ႇၵၼ် ၵႂၢမ်းၶဝ်ၸိူဝ်းၼၼ်ႉၵေႃႈ တိုၼ်းပဵၼ်ၶေႃႈၵႂၢမ်း ဢၼ်ႁွင်ႉႁႂ်ႈတႆးၸမ်ၸႂ်ၵၼ်မႃးယူႇတႃႇသေႇ။ ၸၢႆးသၢႆမၢဝ်း ၶဝ်ႈႁပ်ႉၸုမ်ႇပၢႆးမွၼ်းတႆး တီႈပၢင်လူင် ၵၢင်ၸႂ်ၸၢႆးသၢႆမၢဝ်း မီးတၢင်းမုင်ႈမွင်း ၶႂ်ႈႁႂ်ႈၼေႃႇတႅၼ်းၶိူဝ်းႁဝ်း ၶိုၼ်ႈမႃးပုတ်ႈႁၢင်ႈတၢင်တူဝ်မၼ်းၵႂႃႇယူႇ ၼင်ႇႁိုဝ်ၼႃႈၵၢၼ် လွင်ႈႁႆႇတိူင်ႈပၢႆးမွၼ်းတႆး တေငၢႆႈၸႂ် ၼင်ႇႁိုဝ်လုၵ်ႈဢွၼ်ႇတႆး တႃႇတေဢတ်းၽဵင်းၵႂၢမ်းတႆး ၼင်ႇႁိုဝ်ပေႃးတေဢမ်ႇလႆႈသဵင်ႈငိုၼ်းၼမ်ၼၼ်ႉ မၼ်းၶတ်းၸႂ်မႃးယူႇ ပီ 2005 တေႃႇထိုင် 2006 ၼၼ်ႉ ဢၼ်ၶႂ်ႈမႃးပၵ်းတင်ႈဢွင်ႈဢတ်းသဵင် တီႈပၢင်လူင် ယွၼ်ႉဝႃႈပဵၼ်သုၼ်ၵၢင်မိူင်းတႆး ဢၼ်ၶႂ်ႈႁဵတ်းႁႂ်ႈၵၢၼ်ပၢႆးမွၼ်းတႆး ၶိုၼ်ႈယႂ်ႇမႃးယူႇ ၵူၺ်းၵႃႈ ဢမ်ႇပဵၼ်မႃးၸွမ်းၼင်ႇၵၢင်ၸႂ်မုင်ႈမွင်းဝႆႉလႄႈ ယွၼ်ႉပိူဝ်ႈၵမ်ႈၽွင်ႈ တေၵႂႃႇပဝ်ႇၵႂၢမ်းသေပိူင်ပိူင်ႁိုဝ် ဢမ်ႇၼၼ် ယွၼ်ႉတၢင်ႇလွင်ႈတၢင်ႇမဵဝ်းႁိုဝ် ဢမ်ႇလႆႈႁူႉၸွမ်း။ ၵူၼ်းၸိုဝ်ႈသဵင်ယႂ်ႇၼိုင်ႈၵေႃႉ ဢၼ်ဝႃႈၼႆႉ ပေႃးမၼ်းၵႂႃႇဝဵင်းယႂ်ႇဝဵင်းလူင် ပိူၼ်ႈဢမ်ႇပေႃးႁူႉၸၵ်းၵႃႈႁိုဝ်သေတႃႉ ပေႃးၵႂႃႇႁွတ်ႈၽႅဝ် ဝၢၼ်ႈၼွၵ်ႈၼႃးပၢင်ႇၼႆ ၽႂ်ၽႂ်ၵေႃႈႁူႉၸွမ်းလႄႈ သမ်ႉပေႃးဢူၼ်ႇဢၢၼ်ႇမေႃးမႄးၵႂႃႇသဵင်ႈ။ ၵပ်းၵၢႆႇလူၺ်ႈၸိုဝ်ႈသဵင်ယႂ်ႇၼႆႉသေ ၽူႈႁွင်ႉၵႂၢမ်းၸိုဝ်ႈသဵင်လိုဝ်းလင် မႅတ်ႉတေႃးၼႃႉ ယၢမ်ႈလၢတ်ႈဝႆႉဝႃႈ ယိင်ႈၸိုဝ်ႈသဵင်ယႂ်ႇ ယိင်ႈမီးလွင်ႈလွတ်ႈလႅဝ်းဢေႇၼႆယဝ်ႉ။ ၵွပ်ႈၼႆ တႃႇတေၵႂႃႇပႆၼႆႉ တိုၼ်းလႆႈဝႆႉသတိမႃးယူႇတႃႇသေႇသေ ယွၼ်ႉပိူဝ်ႈဢမ်ႇၶႂ်ႈသုၵ်ႉသၵ်ႉၽႂ် မၢင်ပွၵ်ႈမၢင်လႂ် ၸၢႆးသၢႆမၢဝ်း ႁေႃႈၵႃးဢွၼ်ႇမၼ်း ပၢႆႈၵႂႃႇၼွၼ်းၼႂ်းပႃႇပႅၵ်ႇႁင်းၵူၺ်းၵေႃႈမီးမႃး။ ၸၢႆးသၢႆမၢဝ်းၼႆႉ ၵႂႃႇႁွင်ႉၵႂၢမ်းတီႈလႂ်သေဢမ်ႇဝႃႈ ပိူင်လူင်မၼ်း ၽွင်းမိူဝ်ႈၵႂႃႇႁွင်ႉၵႂၢမ်းၼႂ်းၵႄႈၵူၼ်းတၢင်ႇၶိူဝ်းၼၼ်ႉ မၼ်းတိုၼ်းၼႄႁၢင်ႈၽၢင်ပၼ် လွင်ႈဝႃႈမၼ်းပဵၼ်ၵူၼ်းတႆးၵေႃႉၼိုင်ႈၼႆသေ ၵႆႉႁွင်ႉၵႂၢမ်းဢၼ်ဝႃႈ သျၢၼ်းပေႇပူၵ်ႉလေးၸုၼ်ႇတေႃႇၼၼ်ႉသေ ၼႄပၼ်လွင်ႈၸႃႇတိငိူၼ်ႈၶိူဝ်းၸဝ်ႈၵဝ်ႇယူႇ။ ၼႂ်းၶႅပ်းၵႂၢမ်းမၢၼ်ႈၵေႃႈ တိုၼ်းၵႆႉသႂ်ႇပႃး ၵႂၢမ်းတႆးၸိမ်လေႃးသေ ႁဵတ်းႁႂ်ႈသဵင်တႆး ၽႄႈၸွတ်ႇထိုင်ၵူႈတီႈယူႇယဝ်ႉ။ တီႈၼႃႈသိူဝ်ႈၶႅပ်းၵႂၢမ်းၸိူဝ်းၼၼ်ႉၵေႃႈ တိုၼ်းလႆႈႁၼ်ႁၢင်ႈၽၢင်တႆးထူဝ်ႇၼဝ်ႈသေ ၼႄပၼ်လွင်ႈၸႂ်ႁၵ်ႉၸိူဝ်ႉၸၢတ်ႈၸဝ်ႈၵဝ်ႇမႃးယူႇတႃႇသေႇ။ ၸၢႆးသၢႆမၢဝ်းၼႆႉ ယွၼ်ႉပိူဝ်ႈပဵၼ်ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇလိုဝ်းလင် ထၢင်ႇႁိုင် ၶိုင်ပွင်ၵၢၼ်ၽိင်ႈငႄႈပၢႆးမွၼ်းတႆးမႃး ၽၢႆႇႁွင်ႉၵႂၢမ်းမႃး ပီယၢဝ်းၶၢဝ်းႁိုင်သေ ႁဵတ်းႁႂ်ႈပီႈၼွင်ႉတႆးႁဝ်း တီႈၸမ်တီႈၵႆ လႆႈသိူဝ်းၸႂ်ၸွမ်းသဵင်ၽဵင်းၵႂၢမ်းဝၢၼ်ႁူမႃးလႄႈ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶၸိုင်ႈတႆး ဝဵင်းပၢင်လူင် ၸင်ႇမွပ်ႈယိုၼ်ႈပၼ် ၸုမ်ႈၵႅဝ်ႈ ၸဝ်ႈပၢႆးမွၼ်းတႆး ၽူႈႁၵ်ႉၵႂၢမ်း မိူဝ်ႈပွႆးပီၵွၼ်းၶမ်း ပရိယတ်ႉတိသတ်ႉထမ်ႇမပႃႇလၵႅၼ်ႇၸဝ်ႈၸိုင်ႈတႆး ဝဵင်းပၢင်လူင် မိူဝ်ႈ 1370 တဵမ် လိူၼ် 6 မႂ်ႇ 13 ၶမ်ႈ တမ်ႈတီႈပၢင်ပွႆးပီၵွၼ်းၶမ်းၼၼ်ႉယူႇယဝ်ႉ။ မိူဝ်ႈၼၼ်ႉ တူဝ်ၸၢႆးသၢႆမၢဝ်းၵေႃႈ ၶိုၼ်ႈႁွတ်ႈႁူမ်ၸူမ်းႁပ်ႉသိူဝ်းဢဝ်ၸုမ်ႈသေ မိူဝ်ႈၼၼ်ႉ တူဝ်ၸၢႆးသၢႆမၢဝ်းၵေႃႈ ၶိုၼ်ႈႁွတ်ႈႁပ်ႉဢဝ်ၸုမ်ႈသေ သိုပ်ႇမွၵ်ႇလၢတ်ႈၶေႃႈၵႂၢမ်း ႁူမ်ၸူမ်းမုင်ႈမွင်းဝႃႈ ၼေႃႇတႅၼ်းၶိူဝ်းသၢႆပၢႆးမွၼ်းတႆးႁဝ်း သိုပ်ႇၶတ်းၸႂ် ႁႂ်ႈလီသေဢွၼ် တွၼ်းသေၵဝ်ႇ ႁႂ်ႈၶႅမ်ႉၶိုၵ်ႉတွၼ်းတိူဝ်း ပူၼ်ႉၸုမ်းၸိူဝ်းၶဝ်ၵႂႃႇသေၵမ်းၼႆလႄႈ ၽွင်းၸၢႆးသၢႆမၢဝ်း ၶိုၼ်ႈႁပ်ႉဢဝ်ၸုမ်ႈၵႅဝ်ႈ ၸဝ်ႈပၢႆးမွၼ်းတႆးၼၼ်ႉ ပီႈၼွင်ႉၸိူဝ်းမႃးပွႆး ဢွၼ်ၵၼ်တူပ်းမိုဝ်း လိုၼ်းလင် သမ်ႉပေႃးၸွတ်ႇတူဝ်ႈပၢင်ပွႆးၵႂႃႇ။ ၸၢႆးသၢႆမၢဝ်း သိုပ်ႇၵႂႃႇယူႇသဝ်း တမ်ႈတီႈဝဵင်းတႃႈၵုင်ႈသေ သိုပ်ႇႁဵတ်းၵၢၼ်ပၢႆးမွၼ်း ၸွမ်းၼင်ႇဝႃႇသၼႃႇ ယိူင်းဢၢၼ်းၸဝ်ႈၵဝ်ႇၼၼ်ႉယူႇ။ ပီႈၼွင်ႉတီႈၸမ်တီႈၵႆ တီႈလႂ်ၽိတ်ႈမွၵ်ႇမႃးၵေႃႈ ၶတ်းၸႂ်ၵႂႃႇလဝ်ႇမူၼ်ႈတူၼ်ႈၸႂ်ပၼ် ၵူႈတီႈၵူႈမိူင်းသေ ႁူမ်ႈပႃးမိူင်းမၢၼ်ႈပတ်းပိုၼ်ႉၵေႃႈ လႆႈဢဝ်ၵႂၢမ်းမၢၼ်ႈသေ ၵႂႃႇမူၼ်ႈၸႂ်ပၼ်သေဢမ်ႇၵႃး တမ်ႈတီႈပီႈၼွင်ႉတႆးမိူင်းၶၢင်ၵေႃႈ မၼ်းၸၢႆးၶတ်းၸႂ်ၵႂႃႇမူၼ်ႈတူၼ်ႈၸႂ်ပၼ်သေ ဢဝ်ၽဵင်းၵႂၢမ်းသဵင်ဝၢၼ်ဢွၼ်ႇမၼ်းၸၢႆး ပုၵ်းပၼ်မၢၵ်ႇႁူဝ်ၸႂ်ပီႈၼွင်ႉတႆးႁဝ်း ၵူႈတီႈၵူႈမိူင်းမႃး ပီယၢဝ်းၶၢဝ်းႁိုင်လႄႈ ပဵၼ်ဢၼ်လီယုၵ်ႉယွင်ႈဢဝ်ၵုင်ႇမုၼ်တႄႉတႄႉဝႃႈဝႃႈယူႇယဝ်ႉ။